ပွႆးမိူင်းတႆးၵေႃႈ မိူၼ်ၼႆၵူၺ်းၶႃႈ မႃးၶႃႈ လႄႇၸွမ်းၵၼ်။ မိူဝ်ႈၼႆႉ ဢမ်ႇပေႃးၵိုၼ်းၶႃႈၼေႃႈ မိူဝ်ႈၽုၵ်ႈၶႃႈ ၼႆႉတေၵိုၼ်း။